တီႇမူဝ်ႇၶရေႇသီႇၼႆႉ ပွင်ႇဝႃႈသင်။ တီႇမူဝ်ႇၶရေႇသီႇဢၼ်ဝႃႈၼၼ်ႉ ပဵၼ်ၵႂၢမ်းၵရိၵ်ႉ တီႇမူဝ်ႇ လႄႈ ၵရႃႇတူဝ်ႉသ်။ မီးတီႈပွင်ႇမၼ်းဝႃႈ ဢုပ်ႉပိူင်ႇၽွင်းငမ်းလူၺ်ႈၵူၼ်းမိူင်း။ ၵၢၼ်ဢုပ်ႉပိူင်ႇလူၺ်ႈၵူၼ်းမိူင်းၼၼ်ႉ ပဵၼ်ၵၢၼ်ဢုပ်ႉပိူင်ႇၵမ်းသိုဝ်ႈ လႄႈ ဢုပ်ႉပိူင်ႇတၢင်တူဝ်ၼႆသေ မီးယူႇသွင်မဵဝ်း။ မိူဝ်ႈၵွၼ်ႇၼၼ်ႉ ၼႂ်းမိူင်းၵရိၵ်ႉၶဝ် မီးၵူၼ်းမိူင်းဢေႇ ယူႇၶွၼ်ႈတီႈလဵဝ်သေ ၸၢင်ႈၸုတုမ် တႃႇဢုပ်ႇဢူဝ်းၵၼ်လႆႈငၢႆႈလႄႈ ၸင်ႇလႆႈၸႂ်ႉတိုဝ်းမႃး လၢႆးပိူင်တီႇမူဝ်ႇၶရေႇသီႇၵမ်းသိုဝ်ႈ။ ၵူၺ်းၵႃႈ ပၢၼ်တေႃႈလဵဝ်ၼႆႉ ၵူၼ်းမိူင်းမီးၼမ်မႃးလႄႈ တႃႇတေယူႇၶွၼ်ႈတီႈလဵဝ် ၸုတုမ်တႃႇဢုပ်ႇဢူဝ်းၵၼ်ၼၼ်ႉ မီးလွင်ႈယၢပ်ႇၽိုတ်ႇဝႆႉ။ ၵွပ်ႈၼႆလႄႈ ၸင်ႇလႆႈၸႂ်ႉတိုဝ်းမႃး လၢႆးပိူင်တီႇမူဝ်ႇၶရေႇသီႇတၢင်တူဝ် တႃႇႁႂ်ႈၵူၼ်းမိူင်းမီးသုၼ်ႇၶဝ်ႈႁူမ်ႈ ၼႂ်းၶၵ်ႉတွၼ်ႈၵၢၼ်မိူင်းလႄႈ ၼႂ်းၸၼ်ႉလူင်ပွင်ၸိုင်ႈ။ တႃႇတေႁဵတ်းသၢင်ႈၸွမ်းၼင်ႇၵၢင်ၸႂ်ၵူၼ်းမိူင်းၼၼ်ႉ ၵူၼ်းမိူင်းတေလႆႈၽွမ်ႉၸႂ်ၵၼ် တႃႇတေလိူၵ်ႈတႅၼ်းၽွင်းတၢင်တူဝ်။ ၵွပ်ႈၼၼ်လႄႈ ပိူင်တီႇမူဝ်ႇၶရေႇသီႇဢၼ်ဝႃႈၼၼ်ႉ ယူႇတီႈၵၢင်ၸႂ်ၵူၼ်းမိူင်းသေဢုပ်ႉပိူင်ႇ ပဵၼ်ပိူင်လူင်ပွင်ၸိုင်ႈ ဢုပ်ႉပိူင်ႇဢၼ်ၼိုင်ႈ။ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ယူႇတီႈပၢင်လိူၵ်ႈတင်ႈသေ လိူၵ်ႈတႅၼ်းၽွင်းမႃး။ တႅၼ်းၽွင်းတၢင်တူဝ် ၸိူဝ်းထုၵ်ႇလိူၵ်ႈၶိုၼ်ႈမႃးၼၼ်ႉ ၶိုၼ်းမႃးၶွတ်ႇၽွတ်ႈၸုမ်းလူင်ပွင်ၸိုင်ႈလႄႈ ၶတ်းလိူၵ်ႈၸွမ်ၸိုင်ႈ တႃႇတေႁဵတ်းသၢင်ႈၵၢၼ်ငၢၼ်းၵႂႃႇ။ ၼွၵ်ႈလိူဝ်သေၼႆႉ ၼႂ်းသၽႃးမိူင်းႁူမ်ႈတုမ်မိူင်းမၢၼ်ႈၼႆႉ တႅၼ်းၽွင်းၸုမ်းသိုၵ်း ဢၼ်ၵူၼ်းမိူင်းဢမ်ႇလႆႈလိူၵ်ႈၶိုၼ်ႈမႃးၵေႃႈမီးလႄႈ ၶဝ်ဢမ်ႇလႆႈတၢင်တူဝ်ၵူၼ်းမိူင်းလႆႈတဵမ်ထူၼ်ႈ။